မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 27 လိူၼ်ထူၼ်ႈ 3 2026 ၼႆႉၶႃႈဢေႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈမိူင်းၶႄႇၼႆႉၶႃႈ ပိၵ်ႉႁၢမ်ႈဢမ်ႇပၼ်တေႃႉသူင်ႇၼမ်ႉမၼ်းၸၢၵ်ႈၶဝ်ႈၽၢၼ်ႇ ၼႂ်းပိုၼ်ႉတီႈဢၼ် TNLA ၶဝ်ၵုမ်းၵမ်ၼႆႉၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈ။ တီႈၼႂ်းပိုၼ်ႉတီႈၼႃႈလိၼ်တပ်ႉသိုၵ်းတဢၢင်း TNLA ၶဝ်ၵုမ်းၵမ်ဝႆႉၼၼ်ႉၼႆႉၶႃႈၼေႃႈ ယွၼ်ႉပိူဝ်ႈမိူင်းၶႄႇပိၵ်ႉႁၢမ်ႈ လွင်ႈၵၢၼ်တေႃႉၼမ်ႉမၼ်းၸၢၵ်ႈ ဢၼ်လုၵ်ႉတၢင်းမိူင်းၶႄႇၶဝ်ႈမႃးၼၼ်ႉလႄႈ ၼႂ်းၶၢဝ်းတၢင်းလၢႆဝၼ်းၼႆႉၼႆႉၶႃႈ ႁဵတ်းႁႂ်ႈၶၼ်ၼမ်ႉမၼ်းပုင်ႈၶိုၼ်ႈသုင်မႃးႁႅင်းဝႆႉၼႆႉၶႃႈ။ မိူင်းၶႄႇပိၵ်ႉႁၢမ်ႈဢမ်ႇပၼ်ၵႃးတၢင်ႇၼမ်ႉမၼ်းၸၢၵ်ႈ ဢၼ်လုၵ်ႉတၢင်းၽင်ႇသူၺ်ႇလီႇ တေၵႂႃႇၸူးဝဵင်းၼမ်ႉၶမ်း ဢၼ်တိတ်းၸပ်းၵၼ်တင်းလႅၼ်လိၼ်မိူင်းၶႄႇ ဢၼ် TNLA ၶဝ်ၵုမ်းၵမ်ဝႆႉၸိူဝ်းၼၼ်ႉ ဢမ်ႇပၼ်လတ်းၽၢၼ်ႇၵဵတ်ႉလၢၼ်ႇလႅၼ်လိၼ်ၼွင်တဝ်းယဝ်ႉသေလႄႈ ႁဵတ်းႁႂ်ႈၼႂ်းပိုၼ်ႉတီႈ ဢၼ်လႆႈပိုင်ႈဢိင်ၼမ်ႉမၼ်းၸၢၵ်ႈတၢင်းၽင်ႇမိူင်းၶႄႇၼၼ်ႉ မိူၼ်ၼင်ႇၼႂ်းၸႄႈဝဵင်းၼမ်ႉၶမ်း၊ ၼမ်ႉတူႈ၊ မၢၼ်ႈတူင်ႈ၊ ၼမ်ႉသၼ်ႇ ၸႃႉၵႂႃႇၸိူဝ်းၼႆႉ ႁဵတ်းႁႂ်ႈၼမ်ႉမၼ်းၸၢၵ်ႈၶၢတ်ႇၵႂႃႇဝႃႈၼႆၶႃႈဢေႃႈ။ တီႈဝဵင်းၼမ်ႉၶမ်း ဢၼ်ပဵၼ်ဝဵင်းတိတ်းၸပ်းၵၼ်တင်းလႅၼ်လိၼ်မိူင်းၶႄႇၼၼ်ႉ ၶၼ်ၼမ်ႉမၼ်းၸၢၵ်ႈ 1 လီႇတႃႇလႂ် တေမီးၵႃႈၶၼ်ထိုင် 20,000 ပၢႆသေလႄႈ ပမ်ႉၶၢႆၼမ်ႉမၼ်းၸၢၵ်ႈၵေႃႈ ပိၵ်ႉဢိုတ်းဝႆႉၵၼ်မူတ်းယဝ်ႉၼႆၶႃႈ။ ၼၢင်းယိင်းၵူၼ်းၼမ်ႉၶမ်းၵေႃႉၼိုင်ႈ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ တႃႇဢေႇရႃႇဝတီႇ လၢတ်ႈဝႆႉဝႃႈ ၵူၼ်းဝဵင်းၼမ်ႉၶမ်းလၢတ်ႈၼႄဝႃႈ လႆႈငိၼ်းဝႃႈ ၸဵမ်မိူဝ်ႈပၢင်တိုၵ်းမိူင်းၶႄႇ ဢမ်ႇပၼ်ၵႃးတေႃႉသူင်ႇၼမ်ႉမၼ်းၸၢၵ်ႈမႃးယဝ်ႉလႄႈ ပမ်ႉယႂ်ႇဢၼ်ပိုတ်ႇပၼ် ၸူဝ်ႈၶၢဝ်းၼၼ်ႉၵေႃႈ မီးၵမ်ႈၽွင်ႈၵူၺ်း မၼ်းဢမ်ႇလႆႈၵုမ်ႇထူၼ်ႈၸွမ်းၼင်ႇဢၼ်ႁဝ်းၶႃႈလူဝ်ႇ။ တီႈပမ်ႉၼမ်ႉမၼ်းၸၢၵ်ႈ ၸွမ်းတၢင်းၼၼ်ႉၵေႃႈ ၵႃႈၶၼ်မၼ်းပုင်ႈၶိုၼ်ႈမႃး 20,000 ပၢႆယဝ်ႉၶႃႈ။ ယၢမ်းလဵဝ် ၵူၼ်းမိူင်းၼႂ်းဝဵင်းၵမ်ႈၼမ် ၶီႇလူတ်ႉၾႆးၾႃႉလႄႈ လူတ်ႉၸၢင်ႈၵူၺ်းဝႃႈၼႆၶႃႈ။ တီႈၼႂ်းဝဵင်းၼမ်ႉတူႈ ဢၼ်သိုၵ်းတဢၢင်း TNLA ၶဝ်ၵုမ်းၵမ်ဝႆႉၼၼ်ႉၵေႃႈ ပမ်ႉသႂ်ႇၼမ်ႉမၼ်းၸၢၵ်ႈၵေႃႈ ပိၵ်ႉဢိုတ်းဝႆႉသေလႄႈ ဢမ်ႇၵႃးၼႆၶႃႈၼေႃႈ။ ၸိူဝ်းပမ်ႉသႂ်ႇၼမ်ႉမၼ်းၸၢၵ်ႈၸွမ်းတၢင်းၵေႃႈ ၼမ်ႉမၼ်းမူတ်းသဵင်ႈမူတ်းယဝ်ႉလႄႈ ၶၼ်ၼမ်ႉမၼ်းၸၢၵ်ႈၵေႃႈ ပုင်ႈၶိုၼ်ႈသုင်မႃးႁႅင်းတႄႉတႄႉၼႆ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ တႃႇဢေႇရႃႇဝတီႇၶဝ် ပႃးဝႆႉၼင်ႇၼႆ။ မၼ်းလၢတ်ႈပႃးထႅင်ႈဝႃႈ ၶႃႈၵႂႃႇလႄႇႁႃပၼ်ႇသိုဝ်ႉၼမ်ႉမၼ်းတၢင်းဝဵင်းသေလႄႈ 1 လိတ်ႉၵူၺ်းၵေႃႈ ဢမ်ႇတဵမ်လႆႈၶႃႈ၊ လႆႈသိုဝ်ႉပဵၼ် 20,000 လူးၵွၼ်ႇၶႃႈဢေႃႈ။ ၵႃႈၶၼ်ၶူဝ်းၵုၼ်ႇၵူႈလွင်ႈလွင်ႈၵေႃႈ ၼိုင်ႈၶႅၼ်းပုင်ႈၶိုၼ်ႈမႃးႁႅင်းၶႃႈ။ ၶူဝ်းၵုၼ်ႇၵႃႉလႄႈ ၶူဝ်းႁႅင်ႈ မိူဝ်ႈဢွၼ်တၢင်း ယၢမ်ႈလႆႈသိုဝ်ႉ 3,500 ပျႃးၼၼ်ႉ မိူဝ်ႈလဵဝ်သမ်ႉ လႆႈသိုဝ်ႉၵႂႃႇ 5,000 ပျႃးယဝ်ႉၼႆၶႃႈ။ လူတ်ႉၶိူင်ႈလႄႈ ၵႃးဢၼ်ၵႂႃႇမႃးၸွမ်းၼႂ်းဝဵင်းၼမ်ႉတူႈၵေႃႈ ႁၼ်ဢေႇမႃးသေလႄႈ ယွၼ်ႉပိူဝ်ႈဢမ်ႇမီးၼမ်ႉမၼ်းလႄႈ ၵူၼ်းမိူင်းလႆႈႁၼ် ၵူၼ်းဢွၼ်ၵၼ်ဢွၵ်ႇပႆတၢင်းတိူဝ်းၼမ်မႃးၼႆၶႃႈ။ တီႈဝဵင်းႁူႇၸေႊ ဢၼ်ပဵၼ်ဝဵင်းဢၼ်ၵေႃႇမသျိၼ်ႇသိုၵ်းမၢၼ်ႈၶဝ်ၵုမ်းၵမ်ဝႆႉ ဢၼ်တိတ်းၸပ်းၵၼ်တင်းဝဵင်းၼမ်ႉၶမ်းၼၼ်ႉၵေႃႈ မိူင်းၶႄႇ ၸင်ႇတိုၵ်ႉႁႃပၼ်ၶႂၢင်ႉၵၢၼ်တေႃႉသူင်ႇၼမ်ႉမၼ်းၸၢၵ်ႈလတ်းၽၢၼ်ႇ တၢင်းၵဵတ်ႉလၢၼ်ႇလႅၼ်လိၼ်ယူႇသေတႃႉ ဝၢႆးသေတပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ၶဝ်ႈတိုၵ်း TNLA ယဝ်ႉၵေႃႈ လႆႈဢမ်ႇပၼ်တေႃႉသူင်ႇၼမ်ႉမၼ်းၶဝ်ႈမႃးမိူၼ်ၵၼ်ၼႆၶႃႈ။ ၵွၼ်ႇၼႃႈၼႆႉ တႃႇတေမိပ်ႇဢီးႁႂ်ႈပၢင်တိုၵ်းၽွင်းသိုၵ်းလွႆ TNLA လႄႈ တပ်ႉသိုၵ်းၵူဝ်းၵၢင်ႉၶဝ် ပဵၼ်ပၢင်တိုၵ်းၵၼ်ၼၼ်ႉ ၽၢႆႇမိူင်းၶႄႇ ယၢမ်ႈပိၵ်ႉႁၢမ်ႈၵၢၼ်တေႃႉသူင်ႇၵုၼ်ႇၵႃႉ ပႃးၸဵမ်ၼမ်ႉမၼ်းၸၢၵ်ႈ လတ်းၽၢၼ်ႇတၢင်းၵဵတ်ႉလၢၼ်ႇလႅၼ်လိၼ်ၸိူဝ်းၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၽၢႆႇတၢင်းမိူင်းၶႄႇ ပိၵ်ႉဢိုတ်းၼႆၼေႃႈ ဢမ်ႇပၼ်တေႃႉၼမ်ႉမၼ်းၶဝ်ႈတၢင်း TNLA ၶဝ် သူင်ႇပၼ် TNLA ၶဝ်ၼႆၶႃႈ။ တီႈတႄႉမၼ်းၼႆႉ လႅပ်ႈတေပဵၼ်ငဝ်းလၢႆး တၢင်းၽင်ႇမိူင်းဝၼ်းတူၵ်းၶဝ် ပဵၼ်ပၢင်တိုၵ်းၵၼ်သေလႄႈ ႁဵတ်းႁႂ်ႈ တႃႇတေတေႃႉၼမ်ႉမၼ်းမႃးတီႈၼႂ်းမိူင်းၶႄႇ ဢမ်ႇၼၼ်ၵေႃႈ ၵူဝ်ၼမ်ႉမၼ်းတီႈၼႂ်းမိူင်းၶႄႇ ဢမ်ႇပေႃးၸႂ်ႉလႄႈ တၢင်းၽၢႆႇမိူင်းၶႄႇ ၸင်ႇဢမ်ႇပၼ်တေႃႉသူင်ႇၶဝ်ႈမႃးၵေႃႈ ပဵၼ်လႆႈၼႆၶႃႈ။ ႁႅင်းလႄႈဝႃႈၼၼ်လႃႇၼႆ မိူၼ်ၼင်ႇတီႈမိူင်းထႆးၵေႃႈ ၼမ်ႉမၼ်းၼႆႉ ၶႂ်ႈဝႃႈၶၢတ်ႇၼႆၼေႃႈ ဢမ်ႇလႆႈတိူမ်းတဵမ်တဵမ် မိူၼ်မိူဝ်ႈၵူႈပွၵ်ႈၼႆၶႃႈ။ ၵေႃႈယဝ်ႉၵေႃႈ ၶၼ်ၼမ်ႉမၼ်းတီႈမိူင်းထႆးၼႆႉ 1 လိတ်ႉလႂ် ပေႃးတီႇသႄႇၼႆႉ မၼ်းၶိုၼ်ႈမႃးထႅင်ႈ 6 ဝၢတ်ႇၼႆၼေႃႈ။ မိူၼ်ၸိူင်ႉၼင်ႇ 95 ၸိူဝ်းၼႆႉၵေႃႈ ၶိုၼ်ႈမႃးထႅင်ႈမဵဝ်း 6 ဝၢတ်ႇ 6 ဝၢတ်ႇၼႆၶႃႈ။ လႆႈဝႃႈၶိုၼ်ႈႁႅင်းတႄႉတႄႉ ၵူႈပွၵ်ႈၼႆႉ ပေႃးၶိုၼ်ႈၼႆ ၶိုၼ်ႈၵမ်း 95 သတၢင်ႇၼႆ ဢမ်ႇၼၼ်ၵေႃႈ ၶိုၼ်ႈၵမ်းဝၢတ်ႇ ၸိူဝ်းၼႆႉ တႄႉဢမ်ႇလႃႈလီႈမီးၼႆၶႃႈၼေႃႈ။ ၵူၺ်းၵႃႈဝႃႈ မိူဝ်ႈၶမ်ႈဝၼ်းထီႉ 25 မိူဝ်ႈၶမ်ႈဝႃးၼႆႉၼႆၶႃႈၼေႃႈ တၢင်းၽၢႆႇမိူင်းထႆးၶဝ် လႆႈပိုၼ်ၽၢဝ်ႇ တေၶိုၼ်ႈၼမ်ႉမၼ်းၼႆၶႃႈ ၼႂ်းဝၼ်းထီႉ 26 မိူဝ်ႈဝႃးၼႆႉၼႆၶႃႈၼေႃႈ။ ၶိုၼ်ႈတႃႇ 6 ဝၢတ်ႇၼႆၶႃႈ။ ႁဵတ်းႁႂ်ႈ တၢင်းၽၢႆႇမိူင်းထႆး ၵူၼ်းမိူင်းထႆးၵေႃႈ မီးလွင်ႈလိူတ်ႇႁွၼ်ႉမႆႈၼႆၶႃႈၼေႃႈ။ ပိၵ်ႉသမ်ႉဝႃႈ လႆႈၶိုၼ်ႈ 6 ဝၢတ်ႇသေတႃႉၵေႃႈ တႃႇတေၵႂႃႇႁႃသိုဝ်ႉၼမ်ႉမၼ်းၼႆႉ မၢင်လၢၼ်ႉၵေႃႈမီး မၢင်လၢၼ်ႉၵေႃႈဢမ်ႇမီးမိူၼ်ၵၼ်ၼႆၶႃႈ။ ပေႃးပဵၼ်တီႇသႄႇ တွၼ်ႈတႃႇသႂ်ႇလူတ်ႉယႂ်ႇတႄႉၵေႃႈ ႁႃယၢပ်ႇဝႆႉၼႆၶႃႈၼေႃႈ။ ၵူၺ်းၵႃႈ ဝၢႆးသေမၼ်းၶိုၼ်ႈမႃးယဝ်ႉတႄႉ ဝၢႆးသေၼမ်ႉမၼ်းၶိုၼ်ႈမႃးယဝ်ႉတႄႉၵေႃႈ ႁႃငၢႆႈမႃးဢိတ်းၼိုင်ႈၼႆၶႃႈ။ တေလႆႈဝႃႈ ၵူၼ်းၶၢႆမၼ်းၵေႃႈ ၵဵပ်းဝႆႉ ၼႆႉၼေႃႈ ပႂ်ႉႁႂ်ႈၵႃႈၶၼ်ၼမ်ႉမၼ်းၶိုၼ်ႈႁေ ၸင်ႇၵွႆႈၶၢႆၼၼ်ႉၶႃႈၼေႃႈ။ မိူဝ်ႈသွင်သၢမ်ဝၼ်းပူၼ်ႉမႃးၼႆႉတႄႉၵေႃႈ တီႈလမ်းပုၼ်းမႃးတေႃႇထိုင်ၵဵင်းမႆႇၼႆႉ ႁႃတိူမ်းၼႆႉ ၶႂ်ႈယၢပ်ႇဝႆႉၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းပႃးလွင်ႈ ၵူၼ်းယုမ်ႇယမ်တမ်းၸႂ်သိုၵ်းမၢၼ်ႈလၢႆလၢႆၵေႃႉၼႆႉၼေႃႈ ၶဝ်ဢဝ်တီႈယူႇလမ်ႇလွင်ႈဝႆႉၼႂ်းလုမ်းသၽႃးၼႆၶႃႈ။ သိုၵ်းမၢၼ်ႈယိုတ်းမိူင်း ၶွတ်ႇၽွတ်ႈၵေႃႇမတီႇ ဢၼ်လမ်ႇလွင်ႈတႃႇသၽႃးၸိူဝ်ႉၸၢတ်ႈလႄႈ သၽႃးၵူၼ်းမိူင်းသေလႄႈ လိူၵ်ႈဢဝ်ၽူႈမီးၸၼ်ႉၵဝ်ႇသိုၵ်းမၢၼ်ႈထၢၵ်ႈ မႃးႁပ်ႉပုၼ်ႈၽွၼ်းပဵၼ်ႁူဝ်ပဝ်ႈ ၵႅမ်ႁူဝ်ပဝ်ႈလႄႈ ၽူႈၼမ်းၼႂ်းၸိူဝ်းၼႆႉ ဝႃႈၼႆၶႃႈ။ တႄႇၼႂ်းၵၢင်လိူၼ်ထူၼ်ႈသၢမ်မႃးၼႆႉ သိုၵ်းမၢၼ်ႈယိုတ်းမိူင်း ပိုတ်ႇလုမ်းသၽႃးၸိူဝ်ႉၸၢတ်ႈ သၽႃးၵူၼ်းမိူင်း သၽႃးၸႄႈမိူင်းလႄႈ ၸႄႈတိူင်း တင်းသၽႃးမိူင်းႁူမ်ႈတုမ် ဢွင်ႈတီႈၼင်ႈၸၼ်ႉၽၢႆႇယိပ်းလႄႈ မၵ်းမၼ်ႈပၼ်ႇၵၢၼ်ငိုၼ်း ၵေႃႇမတီႇၽၢႆႇမၵ်းမၼ်ႈပၵ်းပိူင်ၽိင်ႈမိူင်းၸိူဝ်းၼႆႉ ပဵၼ်ၽူႈၼမ်းၸၼ်ႉသုင်ၵဝ်ႇၶွင်သိုၵ်းမၢၼ်ႈယိုတ်းမိူင်း တင်းၽူႈၼမ်းလႄႈ ၽူႈမီးၸၼ်ႉၼႂ်းၸုမ်းပႃႇတီႇသၢင်ႇသီႈ USDP လႆႈၶိုၼ်းႁပ်ႉဢဝ်ပုၼ်ႈၽွၼ်းဝႆႉတင်းသဵင်ႈၼႆၶႃႈ။ တီႈလႆႈဝႃႈ ဝၢၼ်ႈမိူင်းၼႆႉတႄႉ တေဢမ်ႇမီးလွင်ႈလႅၵ်ႈလၢႆႈသင်ၼႆၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 23 လႄႈ ၼႂ်းဝၼ်းထီႉ 24 လိူၼ်ထူၼ်ႈသၢမ်မႃးၼႆႉ ဝၢႆးလင်ၸတ်းပၢင်ၵုမ်လုမ်းသၽႃးၵူၼ်းမိူင်းလႄႈ သၽႃးၸိူဝ်ႉၸၢတ်ႈယဝ်ႉ ၶိုၼ်းၶွတ်ႇၽွတ်ႈၵေႃႇမတီႇဢၼ်လမ်ႇလွင်ႈ တႃႇႁဵတ်းသၢင်ႈၵၢၼ်ငၢၼ်းလႄႈ မၵ်းမၼ်ႈၶေႃႈတႅပ်းတတ်းၼႂ်းလုမ်းသၽႃးမိူင်းႁူမ်ႈတုမ်ၵႂႃႇၼႆၶႃႈ။ ၼႂ်းၵေႃႇမတီႇၽၢႆႇၸတ်းၵၢၼ်ငိုၼ်းတွင်းၵူၼ်းမိူင်းၼႆၶႃႈၼေႃႈ တီႈသၽႃးၵူၼ်းမိူင်းၼၼ်ႉ ပၼ်ပုၼ်ႈၽွၼ်း ၸွမ်သိုၵ်းလူင်သိုၵ်းမၢၼ်ႈၵေႃႉၵဝ်ႇ ဢူးတေႇၸႃႇၵျေႃႇၼႆၶႃႈၼေႃႈ ပဵၼ်ႁူဝ်ပဝ်ႈဝႆႉသေလႄႈ ၽူႈၼမ်းၼႂ်းသမ်ႉဢဝ် ဢူးတိၼ်ႇဢွင်ႇၶိတ်ႉၼႆၶႃႈၼေႃႈ ၵေႃႉပဵၼ်ၵႅမ်ၽူႈၼမ်းၼႂ်းပႃႇတီႇသၢင်ႇသီႈ ႁပ်ႉပုၼ်ႈၽွၼ်းႁဵတ်းဝႆႉၼႆၶႃႈ။ ၼႂ်းၵေႃႇမတီႇၽၢႆႇၸတ်းၵၢၼ်ငိုၼ်းတွင်းၵူၼ်းမိူင်း တီႈသၽႃးၸိူဝ်ႉၸၢတ်ႈၼၼ်ႉသမ်ႉ ႁူဝ်ပဝ်ႈၵေႃႇမတီႇၼႆႉ ပဵၼ်ဢူးၶိတ်ႉသူၺ်ႇၼႆၶႃႈၼေႃႈ ၽွင်းလူင်ၽၢႆႇၵၢၼ်မၢၵ်ႈမီးလႄႈ ၵၢၼ်ၵႃႉၶၢႆ တႂ်ႈဢႃႇၼႃႇသိုၵ်းမၢၼ်ႈလႄႈ ၽူႈၶဝ်ႈၸုမ်းၼႂ်းၽူႈၵုမ်းၵၢၼ် ပႃႇတီႇသၢင်ႇသီႈ USDP ဢူးတၢၼ်းဢွင်ႇသမ်ႉ လႆႈမႃးပဵၼ်ၸၼ်ႉၽူႈၼမ်းၼႂ်းဝႆႉၼႆၶႃႈ။ ၵေႃႇမတီႇၽၢႆႇၸတ်းၵၢၼ်ငိုၼ်းတွင်းၵူၼ်းမိူင်းၼႆႉၼႆၶႃႈၼေႃႈ မီးၼႃႈတီႈပုၼ်ႈၽွၼ်း ၵူတ်ႇထတ်းၸတ်းၵၢၼ် လွင်ႈၸႂ်ႉငိုၼ်းတွင်း လူင်ပွင်ၸိုင်ႈတင်းသဵင်ႈ ဢၼ်ႁွင်ႈၵၢၼ်ၽွင်းလူင်ၶဝ် တၢင်ႇယိုၼ်ႈယွၼ်းမႃးၸိူဝ်းၼၼ်ႉၵေႃႈ မီးသုၼ်ႇမၵ်းမၼ်ႈပၼ် ႁႂ်ႈၸႂ်ႉတိုဝ်းၵႂႃႇၼႆၶႃႈ။ လိူဝ်သေၼၼ်ႉၵေႃႈ ၼႂ်းၵေႃႇမတီႇပိူင်ယုၵ်ႉယၢင်ႇၼႆၶႃႈၼေႃႈ ၽိင်ႈမိူင်း တီႈသၽႃးၵူၼ်းမိူင်းၼၼ်ႉၵေႃႈ ၶိုၼ်းႁပ်ႉဢဝ် ဢူးၼၼ်ႇတႃႉၵျေႃႇၸႂႃႇၼႆၶႃႈၼေႃႈ ၵေႃႉယၢမ်ႈပဵၼ်ၵႅမ်ႁူဝ်ပဝ်ႈသၽႃးၵူၼ်းမိူင်း ၽွင်းပၢင်လူင်ပွင်ၸိုင်ႈ ဢူးတဵင်းၸဵင်ႇၼၼ်ႉ ၶိုၼ်ႈမႃးပဵၼ်ႁူဝ်ပဝ်ႈၶိုၼ်းသေလႄႈ မွပ်ႈပၼ်ပုၼ်ႈၽွၼ်း ဢူးတဵင်းထုၼ်းဢူးၼႆၶႃႈ ၵေႃႉယၢမ်ႈပဵၼ်ၽူႈၶၢၼ်ပၢၵ်ႇပႃႇတီႇသၢင်ႇသီႈ USDP မႃးႁပ်ႉၸၼ်ႉပဵၼ်ၽူႈၼမ်းၼႂ်းဝႆႉၼႆၶႃႈ။ ၼင်ႇၼၼ်ၵူၺ်းၼင်ႇၵဝ်ႇၼႆၶႃႈၼေႃႈ တီႈၼႂ်းၵေႃႇမတီႇပိူင်ယုၵ်ႉယၢင်ႇ ၽိင်ႈမိူင်း တီႈသၽႃးၸိူဝ်ႉၸၢတ်ႈၼၼ်ႉၵေႃႈ ႁူဝ်ပဝ်ႈပဵၼ်တေႃႇၼွႆႇၼွႆႇဢူးၼႆၶႃႈ ၵေႃႉၶဝ်ႈပႃးဝႆႉၼႂ်းၸုမ်းၽူႈၵုမ်းၵၢၼ် ပႃႇတီႇသၢင်ႇသီႈ USDP ၶိုၼ်ႈမႃးႁပ်ႉၸၼ်ႉဝႆႉသေလႄႈ ၽူႈၼမ်းၼႂ်းၵေႃႈ ၶိုၼ်းပဵၼ်ၸဝ်ႈသိုၵ်းၵဝ်ႇသိုၵ်းမၢၼ်ႈ ဢူးၸိၼ်ႇမိၼ်းထၵ်ႉၵူၺ်းၼႆၶႃႈဢေႃႈ။ ၵေႃႇမတီႇပိူင်ယုၵ်ႉယၢင်ႇၽိင်ႈမိူင်းၼႆႉ ပဵၼ်ၵေႃႇမတီႇဢၼ်ႁၢင်ႈႁႅၼ်း တိုတ်ႉၸၼ်မၵ်းမၼ်ႈပၵ်းပိူင်ၽိင်ႈမိူင်းၵူၺ်းဢမ်ႇၵႃး ပၵ်းပိူင်ၽိင်ႈမိူင်းဢၼ်ႁွင်ႈၵၢၼ်ၽွင်းလူင်ၶဝ် ၶပ်းၶိုင်ၸတ်းယိုၼ်ႈတၢင်ႇမႃးၼၼ်ႉၵေႃႈ မီးပုၼ်ႈၽွၼ်းၵူတ်ႇထတ်းလႆႈသေလႄႈ ပၵ်းပိူင်ၽိင်ႈမိူင်းၶေႃႈလႂ်ထုၵ်ႇလီ ဢဝ်ၵႂႃႇဢုပ်ႇဢူဝ်းၼႂ်းသၽႃး ဢမ်ႇၼၼ် ထုၵ်ႇလီပၢၵ်ႈပႅတ်ႈၼႆၼၼ်ႉၵေႃႈ မီးသုၼ်ႇလႆႈၸတ်းၵၢၼ်ၵႂႃႇတင်းသဵင်ႈၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ ဢွင်ႈတီႈၸၼ်ႉလမ်ႇလွင်ႈတႃႇၸိုင်ႈမိူင်းတႄႉတႄႉၼၼ်ႉ သိုၵ်းမၢၼ်ႈယိုတ်းမိူင်း ႁၢင်ႈႁႅၼ်းၶိုင်ပွင် ၸတ်းဢဝ်ၵူၼ်းဢၼ်မၼ်းယုမ်ႇယမ်တမ်းၸႂ်လႆႈမႃး ႁပ်ႉၸၼ်ႉဢဝ်တီႈယူႇဝႆႉလူင်ႈၼႃႈ ပိူဝ်ႈတႃႇႁႂ်ႈဢွၵ်ႇသဵင်လဵဝ်ၵၼ် ၼႂ်းၸုမ်းလူင်ပွင်ၸိုင်ႈလႄႈ လုမ်းသၽႃးၵူႈတီႈၼႆ ၽူႈလဵပ်ႈႁဵၼ်းလွင်ႈၵၢၼ်မိူင်း မိူင်းႁူမ်ႈတုမ်ၵေႃႉၼိုင်ႈ ထတ်းသၢင်လၢတ်ႈပႃးဝႆႉၼင်ႇၼႆ။ ယိူင်းဢၢၼ်းလူင်မၼ်းသုင်သုတ်းတႄႉၵေႃႈ ပိူဝ်ႈတႃႇႁႂ်ႈတပ်ႉသိုၵ်းလူင်ပွင်ၸိုင်ႈလႄႈသၽႃး ဢွၵ်ႇပဵၼ်သဵင်လဵဝ်ၵၼ်။ ၽၢႆႇတပ်ႉသိုၵ်းၶဝ် ၶႂ်ႈၵုမ်းၵမ်ၵူႈၸၼ်ႉထၢၼ်ႈၵူႈတီႈတင်းသဵင်ႈလႄႈ ၸွင်ႇႁႅၼ်းဢဝ်ၵူၼ်းၶဝ်သႂ်ႇဝႆႉတင်းသဵင်ႈ ဢမ်ႇၶႂ်ႈႁႂ်ႈၽႂ်မႃး ၶတ်းၶၢၼ်ႉၼႂ်းလုမ်းသၽႃး လုမ်းလူင်ပွင်ၸိုင်ႈ လုမ်းတတ်းသိၼ်တြႃးၼၼ်ႉၼႃႇ။ ပေႃးၼၼ် ၸင်ႇၶဝ်တေၵုမ်းထိင်းလႆႈ လွင်ႈမၵ်းမၼ်ႈၽိင်ႈမိူင်း ၵၢၼ်ၸႂ်ႉငိုၼ်းတွင်း ၼႂ်းႁွင်ႈၵၢၼ်လူင်ပွင်ၸိုင်ႈၸိူဝ်းၼႆႉ ၸွမ်းၼင်ႇၵၢင်ၸႂ်ၶဝ်ၶႂ်ႈပဵၼ်ၼၼ်ႉ ဝႃႈၼႆၶႃႈ။ လႆႈႁူႉဝႃႈ ပေႃးထိုင်မႃးလိူၼ်ထူၼ်ႈသၢမ် ၼႂ်းဝၼ်းထီႉ 30 ၼႆႉ သိုၵ်းမၢၼ်ႈယိုတ်းမိူင်း ႁၢင်ႈႁႅၼ်း တႃႇတေလိူၵ်ႈၸွမ်ၸိုင်ႈ တင်းၵႅမ်ၸွမ်ၸိုင်ႈ ပဵၼ်တၢင်းၵၢၼ်ၵႂႃႇ ၼႂ်းလုမ်းသၽႃးမိူင်းႁူမ်ႈတုမ် ဝႃႈၼႆၶႃႈဢေႃႈ။ ဝၢႆးလင်သိုၵ်းမၢၼ်ႈယိုတ်းဢဝ်ဢႃႇၼႃႇၸိုင်ႈမိူင်းႁူမ်ႈတုမ် လိပ်းလိပ်းလႅင်လႅင်ယဝ်ႉ ၼႂ်းမိူင်းႁူမ်ႈတုမ် ၵိူတ်ႇပဵၼ်ပၼ်ႁႃ ၾႆးပၢင်တိုၵ်း လုၵ်ႉၶိုၼ်ႈၶိုၼ်ႈမႃး ၵူႈၸႄႈတိူင်းလႄႈၸႄႈမိူင်း ႁိုင်ၶၢဝ်းတၢင်း 5 ပီ သိုၵ်းမၢၼ်ႈယိုတ်းမိူင်း ၸႂ်ႉႁိူဝ်းမိၼ်တိုၵ်းသေလႄႈ ပွႆႇမၢၵ်ႇသႂ်ႇႁၢဝ်ႈႁႅင်း ၸွမ်းဢွင်ႈတီႈဢၼ်မီးၵူၼ်းမိူင်းႁိဝ်သဝ်းၼၼ်ႉသေလႄႈ ႁဵတ်းႁႂ်ႈၵူၼ်းမိူင်းလူႉတၢႆ ပဵၼ်ၵေႃပဵၼ်ၵွင် ႁၢမ်းသုၼ်ႇလႆႈတိုဝ်ႉတၢင်း ႁူပ်ႉတၢင်းယၢပ်ႇၽိုတ်ႇႁၢဝ်ႈႁႅင်းၼႆၶႃႈ။ ထိုင်မႃးယၢမ်းမိၼ်းဢွင်ႇလၢႆႇ တေလႆႈဢဝ်ဢႃႇၼႃႇဢၼ်ယိုတ်းဢဝ်မႃးလူၺ်ႈၵူၼ်းမိူင်း ဢမ်ႇပဵင်းပေႃးၸႂ်ၼၼ်ႉ မွပ်ႈပၼ်ၶိုၼ်းတီႈလူင်ပွင်ၸိုင်ႈ ႁႂ်ႈပဵၼ်တၢင်းၵၢၼ်ၼၼ်ႉ သိုၵ်းမၢၼ်ႈယိုတ်းမိူင်း ၸင်ႇၶိုင်ပွင်ၼမ်းၸတ်းႁဵတ်းပၢင်လိူၵ်ႈတင်ႈ ၼႂ်းၵႄႈငဝ်းလၢႆးဝၢၼ်ႈမိူင်း ဢမ်ႇမီးလွင်ႈၼိမ်တဵင်ႈယူႇၼၼ်ႉလႄႈ ၸုမ်းၶတ်းၶၢၼ်ႉသိုၵ်းမၢၼ်ႈ ၸုမ်းတူင်ႇဝူင်းၵူၼ်းလႄႈ ၸိုင်ႈမိူင်းၼွၵ်ႈမိူင်း ၸိူဝ်းႁူႉႁၼ်ၸွမ်း ပိူင်ပဵၼ်တႄႉ ၼႂ်းမိူင်းႁူမ်ႈတုမ်ၼၼ်ႉ ဢမ်ႇယွမ်းႁပ်ႉ လူင်ပွင်ၸိုင်ႈ ဢၼ်ၵိူတ်ႇဢွၵ်ႇမႃး ယွၼ်ႉပၢင်လိူၵ်ႈတင်ႈပွမ် ဢၼ်ဢမ်ႇမီးလွင်ႈၽဵင်ႇပဵင်းၼၼ်ႉ ဝႃႈၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ တၢင်းၽၢႆႇသိုၵ်းမၢၼ်ႈၶဝ်ၼႆၶႃႈ။ ဢဝ်ၵူၼ်းယုမ်ႇယမ်တမ်းၸႂ်သိုၵ်းမၢၼ်ႈ လၢႆလၢႆၵေႃႉ ၶဝ်ႈဢဝ်တီႈယူႇ ဢၼ်လမ်ႇလွင်ႈမၼ်းဝႆႉၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ် ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ် ယႂ်ႇၼမ်သေ ၶႃႈၸၢႆးၵေႃႈလႆႈ မႂ်ႇသုင်ၶႃႈ။